သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 2 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ၼႂ်းတွၼ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ၵူၼ်းပၢႆႈၽေးသိုၵ်းမိူင်းယၢင်းလႅင် တီႈဝဵင်းပၢင်လွင်း မွၵ်ႈ 2000 ဢွၼ်ၵၼ်ပွၵ်ႈၶိုၼ်းႁိူၼ်း။ ၵူၼ်းမိူင်းယၢင်းလႅင် ဢၼ်ပၢႆႈၽေးသိုၵ်းမႃးသွၼ်ႈယူႇဝႆႉ တီႈဝဵင်းပၢင်လွင်း ဢွၼ်ၵၼ်ပွၵ်ႈမိူဝ်းၶိုၼ်း မွၵ်ႈ 2000 တိုၵ်ႉၵိုတ်းဝႆႉ တီႈပၢင်လွင်း မွၵ်ႈ 5000 ၸိူဝ်းၼႆႉၼႆဢေႃႈ။ သိုၵ်းမၢၼ်ႈၸႂ်ႉႁိူဝ်းမိၼ်ယိုဝ်းသိုၵ်း မႃးပိုတ်းယိုဝ်းသိုၵ်းၵႅတ်ႇၶႄၵူၼ်းမိူင်းလႄႈ သိုၵ်းယၢင်းလႅင် တုမ်ႉတိူဝ်ႉပႃးႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းလႄႈ မိူဝ်ႈႁူဝ်လိူၼ်ထူၼ်ႈထီႉ 2 ၼၼ်ႉ ဢွၼ်ၵၼ်ပၢႆႈမႃးသွၼ်ႈဝႆႉတီႈဝဵင်းပၢင်လွင်း မွၵ်ႈ 7000 ပၢႆ။ ယၢမ်းလဵဝ် တၢင်းဝၢၼ်ႈသဵင်ၵွင်ႈယဵၼ်ယဝ်ႉလႄႈ ဢွၼ်ၵၼ်ပွၵ်ႈႁိူၼ်းၶိုၼ်း မွၵ်ႈ 2000 ၸိူဝ်းၼႆႉၼႆဢေႃႈ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈၸႄႈဝဵင်းပၢင်လွင်း လၢတ်ႈတီႈၽူႈတွႆႇႁွၵ်ႈဝႃႈ ၼႂ်းၶၢဝ်းတၢင်း 2 ထိုင် 3 ဝၼ်းမႃးၼႆႉ ၵူၼ်းပၢႆႈၽေးသိုၵ်း ဢၼ်မႃးမီးတီႈဝဵင်းပၢင်လွင်းၼႆႉ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေး မွၵ်ႈ 2000 ၸိူဝ်းၼႆႉ။ ဢၼ်ပႆႇၸၢင်ႈပွၵ်ႈႁိူၼ်းၶိုၼ်းတႄႉၵေႃႈ တိုၵ်ႉၵိုတ်းဝႆႉယူႇ မွၵ်ႈ 5000 ဝႃႈၼႆဢေႃႈ။ ၵူၼ်းမွၵ်ႈ 5000 ဢၼ်တိုၵ်ႉၵိုတ်းဝႆႉၼႂ်းပၢင်လွင်းၼၼ်ႉၵေႃႈ ယၢမ်းလဵဝ်ၼႆႉ လူဝ်ႇတၢင်းၸွႆႈထႅမ် တၢင်းၵိၼ်တၢင်းယမ်ႉ ၽႃႈႁူမ်ႇၶူဝ်းၼွၼ်း ၸိူဝ်းၼႆႉထႅင်ႈယူႇ ဝႃႈၼႆၶႃႈ။ ၵူၼ်းမိူင်းယၢင်းလႅင် ဢၼ်ပၢႆႈၽေးသိုၵ်းမႃးၼႆႉ မႃးသွၼ်ႈယူႇတီႈဝဵင်းပၢင်လွင်းၵူၺ်းဢမ်ႇၵႃး တီႈဝဵင်းယွင်ႁူၺ်ႈ တူၼ်ႈတီး သီႇသႅင်ႇ ပၢင်လွင်း ၸိူဝ်းၼႆႉၵေႃႈ မႃးသွၼ်ႈယူႇသဝ်းဝႆႉ တင်းၼမ်တင်းလၢႆ။ ၵူၼ်းပၢႆႈၽေးသိုၵ်းမိူင်းယၢင်းလႅင် ၼႂ်းမိူင်းတႆးၼႆႉ မီးၼပ်ႉဢၢၼ်ႇႁူဝ်မိုၼ်ႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈ ၵူၼ်းပၢႆႈၽေးၼႆၶႃႈၼႃႇ။ မိူဝ်ႈလဵဝ်ၼႆႉၶႃႈ ပီႈၼွင်ႉၶႃႈ ဢီႈသင်ၵေႃႈ ၽူႈလၵ်ႉၵူၼ်းၸူၼ်ၵေႃႈ လိူင်ႇၼမ်ၼႆၶႃႈ ပီႈၼွင်ႉၶႃႈ တီႈႁွတ်ႈထိုင် ၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉ ၶႅၼ်းတေႃႈၸွႆႈၵၼ် သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတၢင်းပွတ်းတွၼ်ႈၼႆႉၶႃႈၼႃႇ၊ တၢင်းပွတ်းတွၼ်ႈ ဝဵင်းတႃႈၶီႈလဵၵ်း ဝႃႈၼႆဢေႃႈ။ ၽူႈလၵ်ႉၵူၼ်းၸူၼ်လိူင်ႇၼမ် ၼႂ်းဝဵင်းတႃႈၶီႈလဵၵ်း ၵူၼ်းမိူင်းလႆႈၾၢင်ႉ လွင်ႈႁူမ်ႇလူမ်ႈ။ ၽူႈလၵ်ႉၵူၼ်းၸူၼ်လိူင်ႇၼမ်ႁႅင်း ၼႂ်းဝဵင်းတႃႈၶီႈလဵၵ်း ၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈ လႆႈၾၢင်ႉၵိၼ်ၾၢင်ႉၼွၼ်း ဢမ်ႇမီးလွင်ႈဢုၼ်ႇၸႂ်ၼႆၶႃႈ။ ၵူၼ်းတႃႈၶီႈလဵၵ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ဝၢႆးသေသိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃးၼႆႉ ၽူႈလၵ်ႉၵူၼ်းၸူၼ်ၼႆႉ မၼ်းၼမ်ၼႃႇယဝ်ႉၼႆၶႃႈဢေႃႈ။ တီႈဝဵင်းတႃႈၶီႈလဵၵ်းၼႆႉ ၵူႈပီတႄႉၵေႃႈ ဢမ်ႇႁၢင်ႈႁၢႆႉပဵၼ်ထၢၼ်ႇၼႆႉ ၽူႈလၵ်ႉၼမ်တၢၼ်ႇၼႆႉ မႆႈၸႂ်ၶႃႈဢေႃႈ။ ၽွင်းၵၢင်ၶမ်ႈၵၢင်ၶိုၼ်းၵေႃႈ လႆႈၾၢင်ႉသေလႄႈၼွၼ်း၊ ၸဵမ်ၵၢင်ဝၼ်းလႄႈၵၢင်ၶိုၼ်း ၽၵ်းတူဝၢင်းႁိူၼ်းၼႆႉ ပိုတ်ႇဝႆႉတိုၼ်းဢမ်ႇလႆႈသေဢိတ်းယဝ်ႉၶႃႈ။ ၼွၼ်းၶိုၼ်းၵေႃႈ တိုၼ်းဢမ်ႇလိုမ်းၸႂ်သေ လပ်းလႆႈၼင်ႇမိူဝ်ႈၵွၼ်ႇပူၼ်ႉမႃးယဝ်ႉၼႆဢေႃႈ။ တီႈဝဵင်းတႃႈၶီႈလဵၵ်းၼႆႉ ၵႆႉမီးၽူႈလၵ်ႉၸၵ်းၶူတ်ႉ ၶီႇလူတ်ႉၶိူင်ႈမႃးသွင်ၵေႃႉသွၼ်ႉၵၼ်။ ပေႃးပဵၼ်တီႈၶၢတ်ႇသၢႆတႃၵူၼ်းဢိတ်းဢိတ်းဢွတ်းဢွတ်းၵူၺ်းၵေႃႈ ႁၼ်ၽႂ်ၵေႃႈ ၸၵ်းၶူတ်ႉၶူဝ်းၶွင်၊ ၵူၼ်းၶီႇလူတ်ႉၶိူင်ႈမႃးၵေႃႈ ၸၵ်းၶူတ်ႉထူင် ၶူဝ်းၶွင်ၵႃႈၶၼ်ယႂ်ႇၸိူဝ်းၼႆႉ။ မၢင်တီႈၼႆႉ ႁဵတ်းႁႂ်ႈလူတ်ႉၶိူင်ႈလူမ်ႉၵၢင်တၢင်းႁႅဝ်ၵေႃႈ လူႉၵွႆလူႉၵွၼ်ႇ ဝႃႈၼႆၶႃႈ။ ၸႄႈဝဵင်းတႃႈၶီႈလဵၵ်းၼႆႉ ဝၢႆးလင်သေ သိုၵ်းယိုတ်းဝၢၼ်ႈယိုတ်းမိူင်းမႃးယဝ်ႉ ၵူၼ်းတၢင်ႇတီႈသီႇလႅၼ် ၵမ်ႈၼမ်ပဵၼ်ၸၢဝ်းမၢၼ်ႈ တၢင်ႇၸၢဝ်းၶိူဝ်းၵေႃႈပႃး ၽူႈလၵ်ႉၵူၼ်းၸူၼ် ၶဝ်ႈၸူၼ် ၶူဝ်းၶွင်ထိုင်တီႈၼႂ်းႁိူၼ်းယေး ပလိၵ်ႈဢမ်ႇဢဝ်လိူင်ႈ ဢမ်ႇလမ်းတီႉၺွပ်းပၼ်တူတ်ႈတၢမ်ႇသင် ဢမ်ႇဢဝ်ပုၼ်ႈၽွၼ်းၸွႆႈၵႅတ်ႇၶႄသင်ပၼ်ၵူၼ်းမိူင်းၼႆဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈဝဵင်းတႃႈၶီႈလဵၵ်းၼႆၶႃႈၼႃႇ။ လိူဝ်သေဝဵင်းတႃႈၶီႈလဵၵ်းၵူၺ်းဢမ်ႇၵႃးၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၵူၼ်းလၵ်ႉၵူၼ်းၸူၼ် မၼ်းၵေႃႈလိူင်ႇၼမ် ၵူႈတီႈၵူႈတၢင်းယဝ်ႉၼႆၶႃႈဢေႃႈ။ ၵေႃႈပီႈၼွင်ႉႁဝ်းၶႃႈ တေၵႂႃႇလႂ်မႃးလႂ်သေဢမ်ႇဝႃႈၶႃႈၼေႃႈ ၵေႃႈၾၢင်ႉၵၼ်ၼမ်ၼမ်ၶႃႈ။ မိူဝ်ႈလဵဝ်ၼႆႉ ပၢႆးမၢၵ်ႈမီးၵေႃႈတူၵ်း ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ-19ၵေႃႈၽႄႈ ၵၢၼ်ဝၢၼ်ႈၵၢၼ်မိူင်းၵေႃႈသုၵ်ႉ ၵၢၼ်ႁႃၵိၼ်လဵင်ႉတွင်ႉၼႆႉၵေႃႈ မၼ်းၵေႃႈယၢပ်ႇၼႃႇယဝ်ႉၼႆၶႃႈၼႃႇ။ ပေႃးဝႃႈမႃးၵေႃႈ ၵူၼ်းတီႈဢၼ်ဢမ်ႇမီးငိုၼ်းၶႃႈၼေႃႈ ႁႃၵိၼ်လဵင်ႉတွင်ႉၼႆႉၵေႃႈ ထူပ်းတၢင်းယၢပ်ႇၽိုတ်ႇ၊ ၵူၼ်းမီးငိုၼ်းၶဝ်ၼႆႉၵေႃႈ သမ်ႉဢမ်ႇၸၢင်ႈၼွၼ်းလပ်းလႆႈလီလီ ႁဵတ်းၼႆၼၼ်ႉၶႃႈၼႃႇ။ မၼ်းလႆႈမႆႈဢူၵ်းမႆႈၸႂ်ယူႇတႃႇသေႇ ဝႃႈ ၵူၼ်းလၵ်ႉၵူၼ်းၸူၼ်ၸိူင်ႉၼႆၼၼ်ႉၼႆၶႃႈဢေႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ ဝဵင်းၵျွၵ်ႉမႄးၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ တီႈဝဵင်းၵျွၵ်ႉမႄးၼႆႉၶႃႈဝႃႈၼႃႇ ၵူၼ်းၵျွၵ်ႉမႄးၵေႃႉၼိုင်ႈ လႆႈလူႉတၢႆ ဝၢႆးသေၺႃးသိုၵ်းမၢၼ်ႈတီႉၺွပ်းၵႂႃႇလႆႈ 1 ဝၼ်း။ သိုၵ်းမၢၼ်ႈၶႃႈ တီႉၺွပ်းၵူၼ်းပၢႆႈၽေးသိုၵ်း တီႈဝဵင်းၵျွၵ်ႉမႄးၵႂႃႇၵေႃႉၼိုင်ႈ။ တီႉၺွပ်းၵႂႃႇလႆႈၶိုၼ်းၼိုင်ႈသေလႄႈ ၽိူဝ်ႇဝႃႈထိုင်မိူင်းလႅင်းမႃးၶႃႈၼႃႇ ႁွင်ႉဢဝ်ပေႃႈမႄႈပီႈၼွင်ႉၵူၼ်းႁိူၼ်း ၵႂႃႇႁပ်ႉဢဝ်တူဝ်တၢႆ တီႈႁူင်းယႃၼႆၶႃႈဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 2 လိူၼ်ထူၼ်ႈ 2 ပီ 2022 ယၢမ်းၵၢင်ၶိုၼ်း ၵူၼ်းပၢႆႈၽေးသိုၵ်းၵေႃႉၼိုင်ႈ ဢၼ်ပၢႆႈမႃးသွၼ်ႈဝႆႉ တီႈပွၵ်ႉ 9 ၸႄႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ ထုၵ်ႇသိုၵ်းမၢၼ်ႈၶဝ်ႈတီႉၺွပ်းတူဝ်မၼ်းၸၢႆးၵႂႃႇ။ ၵူၼ်းၵျွၵ်ႉမႄးလၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈၽွင်းသိုၵ်းမၢၼ်ႈၶဝ်မႃးတီႉၼၼ်ႉ ၾူၼ်းဝႃႈ ၶွမ်ႇပိဝ်ႇတႃႇၸိူဝ်းၼႆႉ ဢဝ်ၵႂႃႇပႃးမူတ်းၶႃႈ။ ဢဝ်ၵႂႃႇပႃးသၢႆၶေႃးၶမ်းပိူၼ်ႈသဵၼ်ႈၼိုင်ႈၼႆဢေႃႈ။ သိုၵ်းမၢၼ်ႈၼႆႉ ၼုင်ႈၶူဝ်းၵူၼ်းႁိူၼ်းသေလႄႈ မႃးတီႉမၼ်းၵႂႃႇ ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်း။ ၽိူဝ်ႇဝႃႈထိုင်မႃးၵၢင်ၼႂ်ၼႆႉၵေႃႈ ပီႈၼွင်ႉၵူၼ်းႁိူၼ်းၵူၼ်းဝၢၼ်ႈ လႆႈၵႂႃႇဢဝ်တူဝ်တၢႆမၼ်းတီႈႁူင်းယႃ။ ၸွမ်းတူဝ်ၸွမ်းၶိင်းမၼ်းၸၢႆး မီးႁွႆးၸဵပ်းသႅပ်ႇ ၺႃးပေႃႉပေႃႉထုပ်ႉထုပ်ႉ မၢၼ်ႉမၢၼ်ႉလွၵ်ႇလွၵ်ႇဝႆႉတင်းၼမ် ဝႃႈၼႆဢေႃႈ။ ၵူၼ်းပၢႆႈၽေးသိုၵ်း ဢၼ်ၺႃးသိုၵ်းမၢၼ်ႈတီႉၺွပ်းၵႂႃႇ ပေႃႉထုပ်ႉထိုင်တီႈ သမ်ႉပေႃးလႆႈလူႉတၢႆၵႂႃႇၼၼ်ႉ ၸိုဝ်ႈႁွင်ႉဝႃႈ ၸၢႆးထုၼ်းထုၼ်းဝိၼ်း ဢႃႇယု 44 ပီ ပဵၼ်ၵူၼ်းဝၢၼ်ႈဢိူင်ႇတေႃႉသၢင်ႇ ပၢင်တိုၵ်းပဵၼ်ႁိမ်းဝၢၼ်ႈၶဝ် ႁၢဝ်ႈႁၢဝ်ႈႁႅင်းႁႅင်းသေ လႆႈပၢႆႈၽေးသိုၵ်းမႃးသွၼ်ႈဝႆႉတီႈၼႂ်းဝဵင်းၼႆဢေႃႈ။ ၵူၼ်းၵျွၵ်ႉမႄးသိုပ်ႇလၢတ်ႈပႃးထႅင်ႈဝႃႈ ၼႂ်းဝဵင်းၵျွၵ်ႉမႄးၼႆႉ သိုၵ်းမၢၼ်ႈၵႆႉၶဝ်ႈတီႉၺွပ်းၵူၼ်းမိူင်းမႃး ၶိုၵ်ႉၶိုၵ်ႉယႂ်ႇယႂ်ႇ ႁၢၼ်ႉတေႃႇထိုင်ယၢမ်းလဵဝ်။ တၢင်းဝၢၼ်ႈၵုင်းသႃႇၼၼ်ႉၵေႃႈ ၶဝ်ၵႂႃႇတီႉၺွပ်းပဵၼ်ၽူႈၸၢႆးၵေႃႉၼိုင်ႈ ပဵၼ်ၵူၼ်းဢႃႇယုယႂ်ႇ ၼၼ်ႉၵေႃႈ လုၵ်ႈယိင်းမၼ်းတိုၵ်ႉတေႁဵတ်းပွႆးပၢင်ၶႅၵ်ႇယူႇ ထိုင်တီႈပၢင်ၶႅၵ်ႇ သမ်ႉပေႃးလႆႈၵၢတ်ႈပႅတ်ႈ ဝႃႈႁဵတ်းၼႆၶႃႈ။ တႄႇဢဝ်ႁၢင်လိူၼ်ထူၼ်ႈထီႉ 1 လိူၼ်ၸၼ်ႇဝႃႇရီႇမႃးၼႆႉ ၵူၼ်းၵျွၵ်ႉမႄးၺႃးသိုၵ်းမၢၼ်ႈတီႉၺွပ်းၵႂႃႇ ဢမ်ႇယွမ်းသီႇၵေႃႉယဝ်ႉ ပဵၼ်ၵူၼ်းမိူင်းၽၵ်းၵႃႇလွၼ်ႉလွၼ်ႉ ၵူၼ်းမိူင်းၽၵ်းၵႃႇ ၵူၼ်းမိူင်းယူဝ်းယူဝ်းလွၼ်ႉလွၼ်ႉၼႆၶႃႈဢေႃႈ။ ၺႃးသိုၵ်းမၢၼ်ႈမၢပ်ႇၼႄဝႃႈ ပဵၼ်ၸုမ်းဢၼ်ၵမ်ႉထႅမ်ၸုမ်းၼၼ်ႉၸုမ်းၼႆႉ ၼႆသေလႄႈ တီႉၺွပ်းၵူၼ်းၵႂႃႇၵူၺ်းဢမ်ႇၵႃးၶႃႈ ဢဝ်ငိုၼ်းဢဝ်ၶမ်းၵူၼ်းမိူင်းၵႂႃႇပႃး ဝႃႈၼႆဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 23 လိူၼ်ထူၼ်ႈ 1 ပီ 2022 ၼၼ်ႉ သိုၵ်းမၢၼ်ႈၶဝ်ႈတီႉၺွပ်းၵူၼ်းမိူင်းၵျွၵ်ႉမႄးသေ ၶဝ်ႈတီႉၺွပ်းၵူၼ်းမိူင်းၵျွၵ်ႉမႄး တီႈပွၵ်ႉ 7 ၶႃႈ ၽူႈၸၢႆးၶႃႈၼေႃႈ။ တေလႆႈဝႃႈ ပူၼ်ႉမႃးမိူဝ်ႈဝၼ်းထီႉ 23 လိူၼ်ထူၼ်ႈ 1 ပီ 2022 ၼၼ်ႉ သိုၵ်းမၢၼ်ႈၶဝ်ႈတီႉၺွပ်းၵူၼ်းမိူင်းၵျွၵ်ႉမႄး တီႈပွၵ်ႉ 7 ၽူႈၸၢႆးၵႂႃႇၵေႃႉၼိုင်ႈသေ ၽိူဝ်ႇဝႃႈထိုင်မႃးဝၼ်းထီႉ 24 ၶိုၼ်းပွႆႇတူဝ်မႃးၶိုၼ်းၼႆၶႃႈ။ ၼွၵ်ႈလိူဝ်သေၼၼ်ႉ ၼႂ်းဝဵင်းၵျွၵ်ႉမႄး ၸွမ်းသဵၼ်ႈတၢင်းသၢႆတၢင်းၸိူဝ်းၼႆႉ ထုၵ်ႇသိုၵ်းမၢၼ်ႈ ပလိၵ်ႈမၢၼ်ႈ ပႂ်ႉၵူတ်ႇထတ်းၵူၼ်းၵႂႃႇမႃးၸွမ်းတၢင်း ၾူၼ်းမိုဝ်းထိုဝ်လႄႈ ထူင်ထွင်းၸိူဝ်းၼႆႉ ၺႃးသိုၵ်းမၢၼ်ႈ ၸူၵ်းသွၵ်ႈ မၢင်တီႈ ၶဝ်ႈသွၵ်ႈထိုင်တီႈၼႂ်းႁိူၼ်းယေးၵူၼ်းဝၢၼ်ႈ ဝႃႈၼႆဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈ တေလႆႈဝႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈ ဝဵင်းၵျွၵ်ႉမႄးၼႆၶႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶႃႈၼေႃႈ ၶၢဝ်ႇငၢဝ်းႁူဝ်ၼႆႉ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ၸမ်ဝၼ်းမၼ်းမႃးယဝ်ႉၼႆၼေႃႈ။ ပွႆးတၢင်ႇထီး 100 ပီတဵမ် ၽြႃးလူင်ၵၢင်ဝဵင်းၵဵင်းတုင် မိၼ်းဢွင်ႇလၢႆႇတေမႃး ၵူၼ်းမိူင်းမႆႈၸႂ်လွင်ႈႁူမ်ႇလူမ်ႈတူဝ်ၸဝ်ႈၵဝ်ႇ။ ပၢင်ပွႆးၼႆႉ တေၸတ်းႁဵတ်းၼႂ်းဝၼ်းထီႉ 15 လိူၼ်ထူၼ်ႈ 2 ပီ 2022 ၼႆႉ တေႃႇထိုင်ယၢမ်းလဵဝ်တႄႉ ၵူၼ်းမိူင်းၵႂႃႇမႃးတိုၵ်ႉငၢႆႈယူႇ။ သိုၵ်းမၢၼ်ႈပႆႇပေႃးၵူတ်ႇထတ်းႁၢဝ်ႈႁႅင်းသေတႃႉ ပေႃးဝၼ်းပွႆးၸမ်မႃး ၸၢင်ႈမီးလွင်ႈၵူတ်ႇထတ်းလႄႈ ၸၢင်ႈမီးလွင်ႈလီလႆႈမႆႈၸႂ်ၼႂ်းလွင်ႈႁူမ်ႇလူမ်ႈ ဝႃႈၼႆဢေႃႈ။ ၵူၼ်းၵဵင်းတုင်လၢတ်ႈတီႈၽူႈတွႆႇႁွၵ်ႈဝႃႈ လႆႈငိၼ်းဝႃႈ မိၼ်းဢွင်ႇလၢႆႇ ဢမ်ႇၼၼ် ၵႅမ်မၼ်းၼႂ်းၸၼ်ႉသုင်ၸိူဝ်းၼႆႉ တေမႃးၼႆဢေႃႈ။ ပေႃးပွႆႇၶၢဝ်ႇဝႃႈ တေမႃးၸိူင်ႉၼႆတႄႉ ၵူၼ်းမိူင်းတေဢမ်ႇမီးလွင်ႈလွတ်ႈလႅဝ်းလႄႈ တေဢမ်ႇမီးလွင်ႈႁူမ်ႇလူမ်ႈယဝ်ႉၶႃႈ။ သိုၵ်းတေၵူတ်ႇထတ်းၵူၼ်းၵႂႃႇၵႂႃႇမႃးမႃး ၸွမ်းၼႂ်းဝဵင်း တေပႂ်ႉဢဝ်ႁူမ်ႇလူမ်ႈ တေၵူတ်ႇသွၵ်ႈထဵတ်ႈထၢမ် ႁၢဝ်ႈႁၢဝ်ႈႁႅင်းႁႅင်း ဢမ်ႇလီဢမ်ႇႁၢႆႉ ၵူဝ်မၢၵ်ႇတႅၵ်ႇဝႃႈသင်ဝႃႈ ၸိူဝ်းၼႆႉၵူၺ်းယဝ်ႉ ဝႃႈၼႆ။ ပွႆးၽြႃး ပွႆးပၢၵ်ႇပီတဵမ်ၶႃႈၼေႃႈ လႄႈ ပွႆးတၢင်ႇတီႈထၢတ်ႈ ဝတ်ႉၽြႃးလူင် ၵၢင်ဝဵင်းၵဵင်းတုင်ၼႆႉ ဢၼ်ၸတ်းႁဵတ်းမိူဝ်ႈႁၢင်ပီ 2021 ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းႁၢဝ်ႈႁႅင်းၵေႃႈပိူင်ၼိုင်ႈ၊ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း သုၵ်ႉယုင်ႈၵေႃႈပိူင်ၼိုင်ႈလႄႈ ဢမ်ႇပဵၼ်ၸတ်းႁဵတ်းမႃး။ ၵူၼ်းၵဵင်းတုင် လၢတ်ႈတီႈၽူႈတွႆႇႁွၵ်ႈထႅင်ႈဝႃႈ ပွႆးပၢၵ်ႇပီတဵမ်လႄႈ တၢင်ႇတီႈၼႆႉ လႅပ်ႈတေၸတ်းႁဵတ်းယႂ်ႇလူင်ယူႇဢေႃႈ ဝႃႈၼႆၶႃႈ။ ယူႇတီႈသိုဝ်ႇၶၢဝ်ႇတႃႈၶီႈလဵၵ်း TNA တႄႉၵေႃႈ ဢွၵ်ႇဝႆႉဝႃႈ တၢတ်ႈမၢႆတွင်း ပွႆးပၢၵ်ႇပီတဵမ်လႄႈ ပွႆးတၢင်ႇတီႈထၢတ်ႈ တီႈဝတ်ႉၽြႃးလူင် ၵၢင်ဝဵင်းၵဵင်းတုင်ၼႆႉ မီးၼွင်ႉလၢႆ တေမႃးၶဝ်ႈႁူမ်ႈတၢင်ႇတီႈၸွမ်း တေမႃးႁွတ်ႈထိုင်ၵဵင်းတုင် ၼႂ်းဝၼ်းထီႉ 13 လႄႈ 14 ပေႃးထိုင်မႃးဝၼ်းထီႉ 15 တွၼ်ႈၵၢင်ၼႂ် တေၶဝ်ႈႁူမ်ႈတၢင်ႇတီႈ တီႈဝတ်ႉၽြႃးလူင် ၵၢင်ဝဵင်းၵဵင်းတုင် ဝႃႈၼႆဝႆႉၶႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်တၢင်းပွတ်းတွၼ်ႈဝဵင်းၵဵင်းတုင်ၼႆၶႃႈဢေႃႈ။ ငဝ်းလၢႆးတေပဵၼ်ၸိူင်ႉႁိုဝ်ၸိူင်ႉႁႃမႃးၶႃႈၼေႃႈ။ ဢေႃႈၶႃႈ ၵေႃႈၸိူင်ႉၼင်ႇတီႈ ၸိူင်ႉၼင်ႇၵူၼ်းမိူင်းၵဵင်းတုင် ဢွၼ်ၵၼ်မႆႈၸႂ်ၼၼ်ႉၶႃႈၼေႃႈ ပီႈၼွင်ႉၶႃႈ။ တေမီးလွင်ႈၶဵင်ႈၶႅင် ၵူတ်ႇထတ်းဢဝ်ႁူမ်ႇလူမ်ႈႁႃႉ သင်သေႁႃႉၼႆ ၵူၼ်းမိူင်းတႄႉၵေႃႈ လွင်ႈမႆႈၸႂ်ၵၼ်ဝႆႉယူႇ ဝႃႈၼႆၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 10 ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇငၢဝ်းလွင်ႈၶိုပ်ႈၼႃႈ တေပဵၼ်ၸိူင်ႉႁိုဝ်ၸိူင်ႉႁႃမႃးၼႆၵေႃႈ တေၶတ်းၸႂ်ဢဝ်မႃး ပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉၶႃႈ ႁႂ်ႈလႆႈႁပ်ႉႁူႉငဝ်းလၢႆး ၶိုတ်းၶိုတ်းတၼ်းတၼ်း ၵူႈမိုဝ်ႉၵူႈဝၼ်းၵႂႃႇယူႇ ဝႃႈၼႆဢေႃႈ။ ၼင်ႇႁိုဝ်တေႁူႉငဝ်းလၢႆး ၶိုတ်းတၼ်းၵူႈမိုဝ်ႉဝၼ်းၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်း ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈ။ ပေႃးယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။